မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ ဢွၼ်လုၵ်ႈဢွၼ်ႇမႃးလဵၼ်ႈတီႈ ဝေႃးတႃးပႅတ်ႉ ၼႆၶႃႈၼေႃႈ၊ သူၼ်ၼမ်ႉမိူင်းတႆး ၼႆၶႃႈ ၵူႈၵေႃႉ။ တီႈလဵၼ်ႈၼမ်ႉတီႈၼိုင်ႈၶႃႈၼေႃႈ၊ လုၵ်ႈဢွၼ်ႇၵေႃႈလဵၼ်ႈလႆႈ ၵူၼ်းလူင်ၵေႃႈလဵၼ်ႈလႆႈ ၼႆၶႃႈၼေႃႈ၊ ၵူၼ်းၵိုၼ်းၼႃႇ ၼႆၶႃႈၼေႃႈ။ မိူဝ်ႈၼႆႉ ၵူၼ်းပေႃးတဵမ်လူင်ၵႂႃႇသဵင်ႈၶႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၶဝ်ႈမၼ်း ၼႆၶႃႈၼေႃႈ။ မႃးၶဝ်ႈၵႂႃႇတူၺ်းၸွမ်းၵၼ်ၶႃႈ ၵူႈၵေႃႉ။ သူၼ်ၼမ်ႉၵၼ်ၼႆႉၵေႃႈ ယူႇတၢင်းတူၵ်းတွင်ႇၵျီး ၼႆၶႃႈၼေႃႈ၊ တၢင်းမႃးတၢင်းဢေးတယႃႇ ၼႆၶႃႈၼေႃႈ၊ မဵဝ်းတိတ်ႉၼႆႉ ၼႆၶႃႈၼေႃႈ၊ ၸမ်ၸမ်ၵၼ်ၸိူဝ်းၼၼ်ႉၶႃႈ။ ၵႃႈၶဝ်ႈမၼ်းၵေႃႈ ၵူၼ်းလူင်ယူႇတီႈ 5,000 ၼႆၶႃႈၼေႃႈ၊ လုၵ်ႈဢွၼ်ႇၵေႃႈ ယူႇတီႈ 3,000 ၼႆၶႃႈၼေႃႈ။ ၼႆႉၶႃႈ တၢင်းၶဝ်ႈ တၢင်းၶဝ်ႈမႃးၵေႃႈ တေမီးၵူၼ်းၵိုၼ်းၼႃႇ ၼႆၶႃႈၼေႃႈ။ ၼႆႉမီးၶွင်လဵၼ်ႈလုၵ်ႈဢွၼ်ႇ ပေႃးတဵမ်လူင်ၵႂႃႇၼႆ ၵူႈၵေႃႉ။ ဢၼ်တီႈႁဝ်းၸုၵ်းယူႇတေႃႈလဵဝ်ၵေႃႈ တေပဵၼ်ၸၼ်ႉတၢင်းၼိူဝ်ၼႆၶႃႈၼေႃႈ။ ၶဝ်ၵေႃႈတေၶၢႆၶွင်ၵိၼ်ၼႆၶႃႈၼေႃႈ၊ ၶၢႆၼမ်ႉ ၶၢႆၶွင်ၵိၼ်ၼႃႇၶႃႈၼေႃႈ ၵူႈၵေႃႉ။ လႄႈၵေႃႈ တၢင်းတႂ်ႈၼၼ်ႉၵေႃႈ တေပဵၼ်သၢႆယႂ်ႇၼႆၶႃႈၼေႃႈ။ သၢႆယႂ်ႇၼႆႉၵေႃႈ လုၵ်ႈဢွၼ်ႇၵေႃႈလဵၼ်ႈလႆႈ ၵူၼ်းလူင်ၵေႃႈလဵၼ်ႈလႆႈၼႆၶႃႈၼေႃႈ၊ ဢမ်ႇပေႃးလိုၵ်ႉႁႅင်းၼႆၶႃႈ။ ပဵင်းမွၵ်ႈဢႅဝ်ၼႆႉၵူၺ်းၼႆၶႃႈၼေႃႈ၊ လုၵ်ႈဢွၼ်ႇၵေႃႈလဵၼ်ႈလႆႈၶႃႈ။ ပေႃးဝႃႈၶႂ်ႈလဵၼ်ႈပေႃႈလုင်းၸိူဝ်းၼႆႉၼႆၵေႃႈ ၵႂႃႇယိမ်မႃးလဵၼ်ႈလႆႈၼႆၶႃႈၼေႃႈ။ သိူဝ်ႈၵေႃႈမီးၼႆၶႃႈၼေႃႈ၊ တေပဵၼ်တၢင်းပုၼ်ႉၶႃႈ။ လႄႈၵေႃႈ ႁွင်ႈၼမ်ႉၶဝ်ၵေႃႈ ၶႅမ်ႉၼႆၶႃႈၼေႃႈ။ ပဵၼ် ၶဝ်တေယႅၵ်ႈၵူၼ်းၸၢႆးမႄႈယိင်းၼႆၶႃႈၼေႃႈ၊ ဢမ်ႇပွင်ၵၼ်၊ ၶဝ်တေပဵၼ်ယႅၵ်ႈပဵၼ်သွင်တီႈၶႃႈ ၵူႈၵေႃႉ။ လႄႈ တၢင်းၼိူဝ်ၼၼ်ႉ မၼ်းတေပဵၼ်လုၵ်ႈဢွၼ်ႇ လုၵ်ႈဢွၼ်ႇလဵၵ်ႉၼႆႉၶႃႈၼေႃႈ။ ၼႆႉ တီႈလဵၼ်ႈၶွင်လုၵ်ႈဢွၼ်ႇ။ ပေႃးဝႃႈႁဝ်းလူင်းသႃႇတၢင်းတႂ်ႈတႄႉ သမ်ႉတေဢမ်ႇမီးၶွင်လဵၼ်ႈၶႃႈၼေႃႈ၊ လဵၼ်ႈၼမ်ႉလၢႆလၢႆ။ ပေႃးလဵၼ်ႈဢၼ်တီႈလုၵ်ႈဢွၼ်ႇၼၼ်ႉ သမ်ႉတေမီးၶွင်လဵၼ်ႈလုၵ်ႈဢွၼ်ႇၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈတေပဵၼ်လုၵ်ႈဢွၼ်ႇ 5-6 ပီၼႆႉၶႃႈၼေႃႈ။